မႂ်ႇသုင်ၶႃႈ ယႃတီႈၶႃႈသင်ႇၼၼ်ႉ မႃးထိုင်ယဝ်ႉၶႃႈၼေႃႈ။ ၼႆႉၶႃႈ ယႃႁဵတ်ႇထၢင်ႇသဝ်းၶႃႈ။ မႃးယႃတူၺ်းတၢင်းၼႂ်းမၼ်းၼႆၶႃႈၼေႃႈ ပီႈၼွင်ႉၶဝ်။ တီႈၶႃႈသိုဝ်ႉၵိၼ်ယူႇၵူႈဝၼ်း ယွၼ်ႉပိူဝ်ႈမၼ်းမီးၽွၼ်းလီ တွၼ်ႈတႃႇတူဝ်ၶႃႈ တႄႉတႄႉဝႃႈလႄႈ ၶႃႈၵေႃႈသိုဝ်ႉမႃးၵိၼ်တေႃႇၼႆၶႃႈၼေႃႈ။ သိုဝ်ႉမႃးၵိၼ်တေႃႇပႆၼႆၶႃႈ ပီႈၼွင်ႉၶဝ်။ ၸိူဝ်းပီႈၼွင်ႉၶဝ် ပႃးယူႇလီဢမ်ႇၶဵမ်ႈလႅပ်ႈၼၼ်ႉ ၵပ်းသိုပ်ႇမႃးလႆႈၶႃႈ။ ၶႃႈၸၢႆးသွင်မိူင်း ပဵၼ်တူဝ်တႅၼ်းၶၢႆယႃႁဵတ်ႇထၢင်ႇသဝ်းၶႃႈ။ ၼႆႉၶႃႈ မီးလိၵ်ႈ မီးၵျၢမ်းမၼ်းၵူႈလွင်ႈၶႃႈၼေႃႈ။ မိူၼ်ၼင်ႇဝႃႈ ႁဝ်းဢမ်ႇမေႃလိၵ်ႈထႆးၼႆ လိၵ်ႈတႆးၵေႃႈမီးၶႃႈၼႆ ပီႈၼွင်ႉၶဝ် မီးတင်းလိၵ်ႈတႆးၶႃႈၼေႃႈ။ လၢႆးၵိၼ်မၼ်း ပဵၼ်ၸိူင်ႉလၢႆလၢႆၼႆ ဢၼ်ၼႆႉၵေႃႈလႆႈဝႃႈပဵၼ်ႁႅင်းတႆးႁဝ်းဢၼ်ၼိုင်ႈၶႃႈၼေႃႈ။ လိၵ်ႈလၢႆးတႆးႁဝ်းၵေႃႈမီးၼႂ်း ၽူႈလီသတ်းၶၢႆယႃႁဵတ်ႇထၢင်ႇသဝ်းၼႆႉ လႆႈဝႃႈလီတႄႉတႄႉၶႃႈ။ ဢီႈယႃၵေႃႈလီၶႃႈၼေႃႈ မီးပႃးလိၵ်ႈၶဝ်ထႅင်ႈၼႆ ဢၼ်ၼႆႉ ၶႃႈၵေႃႈႁၼ်လီၸွမ်းၼႂ်းၽူႈလီသတ်း တီႈၶၢႆဢီႈယႃၼႆႉၶႃႈၼေႃႈ။ ၼႂ်းၵုမ်ႇပၼီႇၼႆႉၵေႃႈ လႆႈဝႃႈပၼ်ႁႅင်းတႆးႁဝ်းၶႃႈတႄႉတႄႉ။ တႆးႁဝ်းၶႃႈၵေႃႈ ဢွၼ်ၵၼ်သိုဝ်ႉၵိၼ်ဢမ်ႇၵႃးၼႆ လၢႆၸၢဝ်းၶိူဝ်းၵေႃႈသိုဝ်ႉၵိၼ်ၶႃႈ။ ႁဝ်းၶႃႈမႃးယႃတူၺ်းတၢင်းၼႂ်းၶႃႈ ၼႆႉၶႃႈ တၢင်းၼႂ်းပိူၼ်ႈၼႆႉၶႃႈၼေႃႈ ပီႈၼွင်ႉၶဝ်။ ႁဵတ်းမႃးၶႅမ်ႉၼႃႇၶႃႈ တႃႇတေယမ်းၼမ်ႉယမ်းၼွင်သေလႄႈ ၸိမ်းၶဝ်ႈၼႂ်းၼႆႉ ဢမ်ႇမီးၶႃႈၼေႃႈ။ ၼႆႉၶႃႈ ၶႃႈတေထိုဝ်တူၺ်းၼႂ်းၶႃႈၼေႃႈ ပီႈၼွင်ႉၶဝ် ၼႆႉၶႃႈ။ ၵမ်ႈၽွင်ႈၵေႃႈဝႃႈ ၼိုင်ႈၵွင်ႇၼႆႉ တၢင်းၼႂ်းမၼ်းမီးၵႃႈႁိုဝ် မီးလၢႆမဵတ်ႉလၢႆၶႅပ်းၼႆၶႃႈၼေႃႈ။ မီးသၢမ်ၶႅပ်းၶႃႈ မီးသၢမ်ၶႅပ်းၼႆၶႃႈၼႆႉ ပီႈၼွင်ႉၶဝ်။ ၼိုင်ႈၶႅပ်းသမ်ႉမီး 10 မဵတ်ႉၼႆၶႃႈ။ သၢမ်ၶႅပ်းၵေႃႈတေမီး 30 မဵတ်ႉၼႆၶႃႈ။ ၵွင်ႇမၼ်းမိူၼ်ၼႆၶႃႈၼေႃႈ ပီႈၼွင်ႉၶဝ်။ လႄႈၼႆၶႃႈၼႆႉ ပီႈၼွင်ႉၶဝ် ၸိူဝ်းဢၼ်ပဵၼ်ႁူဝ်ၶႆႈႁူဝ်ၸီႉႁူဝ်ငႅၼ်း မီးလူမ်းၵူၼ်ႈလူမ်းၶိုၼ်ႈ ၸိူဝ်းၼၼ်ႉ ၵပ်းသိုပ်ႇမႃးလႆႈၶႃႈၼေႃႈ။ ၼႆႉယႃၵႄႈလႆႈတႄႉတႄႉၶႃႈ။ ၸိူဝ်းဢၼ်ပဵၼ်ပဝ်ႇဝၢၼ် ယဵဝ်ႈၸဵမ်ယဵဝ်ႈဝၢၼ် မီးလူမ်းတူၺ်းတူဝ်ၼၼ်ႉၶႃႈၼေႃႈ။ ၵပ်းသိုပ်ႇမႃးလႆႈၶႃႈ။ ၸိူဝ်းဢၼ်ပဵၼ်လိူတ်ႈသုင်လိူတ်ႈတႅမ်ႇ ၸိူဝ်းၼႆႉၶႃႈၼေႃႈ။ မၼ်းၵႄႈလႆႈတႄႉတႄႉၶႃႈ။ ယႃႁဵတ်ႇထၢင်ႇသဝ်းၼႆႉ မၼ်းၶႅမ်ႉတႄႉတႄႉၼႆၶႃႈၼေႃႈ။ တူၺ်းၶႃႈ ပီႈၼွင်ႉၶဝ် မီးပႃးလိၵ်ႈတႆးလိၵ်ႈထႆးၶႃႈၼႆႉ ပီႈၼွင်ႉၶဝ်ဝႃႈ။ ဢေႃႈၶႃႈ ၼႆႉၶႃႈ လိၵ်ႈတႆးႁဝ်း သွင်ႁၼ်လီၶႃႈ။ ၼႆႉၶႃႈ လိၵ်ႈတႆးႁဝ်း ႁႅင်းၸႂ် ၼႆႉၶႃႈ ၼႆႉၶႃႈ။ ပဵၼ်လိၵ်ႈတႆးႁဝ်း ၸႅတ်ႈၸႅတ်ႈၶႃႈ ပီႈၼွင်ႉၶဝ်။